မီးသင်ၼႆ မႃးလႄႈလႄႈ မႂ်း။ ဢူၺ်း ၶဝ်ႈၵေႃႈတွင်ႉမႆႈၼႃႇၼႆႉ။ ၵုမ်ႇႁဵတ်းသင်ၼၼ်ႉ ဢွင်ႇမိူင်း မႃးလႄႈလႄႈ။ ယႃႇ ယုင်ႈၵိုၼ်း။ ဢီႈသင်ပႆႇမႃးၼၢၼ်းမႃးၼႆႉ။ ၵဝ်ၵႂႃႇသိုဝ်ႉၽူင်းမႃးၼႆႉ ၵႃႈဝႆႉၵွၼ်ႇၼႆႉၼႃႇ။ ပႆလူး။ ၸိူင်ႉၼႆမၼ်းၼႄၵဝ်ၼႆႉ။ တႃႇတေလႆႈၼႆႉမႃးၼႆႉ မၼ်းထၢင်ႇႁၢင်ႈထုၵ်ႇပေႃးပေႃးဝႆႉႁၼ်ႉၼႆႁႃႉ။ ၵဝ်ႁဵတ်းၵၢၼ်တင်းလိူၼ်ၼႆႉ တင်းတႃႇတေသိုဝ်ႉၼႆႉ ၵဝ်လႆႈၵိၼ်ၼမ်ႉၽိတ်ႉၵူႈၼႂ်ၼႆႉ။ ၵဝ်ဢမ်ႇၶႂ်ႈႁူႉ မႂ်းၶႂ်ႈၵိၼ်ၼမ်ႉၽိတ်ႉယၢင်ႇၵေႃႈယဝ်ႉ။ မိူဝ်ႈလဵဝ်ၼႆႉ ၵဝ်တွင်ႉမႆႈၶဝ်ႈၼႃႇၼႆႉ။ ၵႂႃႇသိုဝ်ႉမႃးပၼ်ၵဝ်လႆႈမႃး။ မီးလၢႆလၢႆငိုၼ်းမႂ်း။ ဢိူဝ်ႈ ဢီႈသင်။ ၵဝ်ႁဵတ်းႁိုဝ်မီးငိုၼ်း ၵဝ်ပေႃးၵႂႃႇသိုဝ်ႉၽူင်း ၵဝ်ငိုၼ်းၵဝ်သဵင်ႈမူတ်းယဝ်ႉၼႆႉ။ လၢတ်ႈၸိူင်ႉၼႆတႃႇသေႇ ၵဝ်တေၵႂႃႇသိုဝ်ႉၽူင်းၵူၺ်းၵဝ်။ ဢိူဝ်ႈ ႁဵတ်းၼႆၵႃႈ။ ၸင်ႇလႄႈၼႆႉ ၵႅမ်ႇလၢင်ၼႆႉဝႃႈ ၵႅမ်ႇလႃ ၵႅမ်ႇလီဢႃႈ မူႇၵူၼ်းလဵဝ်ၵူၼ်းႁွင်ႉ ပဵၼ်ၶွင်ၶဝ်ဝႆႉ။ ဢူဝ်ႈ မႅပ်ႈလိၼ်ႉ လႆႈမိူၼ်မႅပ်ႈလိၼ်ႉ။ ႁဵတ်းၼႆလႃႇ။ ဢိူဝ်ႈ ႁဵတ်းၼႆၵေႃႈလႆႈ။ ၵမ်းၼႆႉ ထႆယူႇၵမ်းၼႆႉ ယူႇလႅၼ်ႈ လႅၼ်ႈ လႅၼ်ႈ ယၢင်ႇၼႆႉ ၽူင်းၵဝ် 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 ၵႂႃႇယဝ်ႉ ၵႂႃႇလႄႈၼႆႉ။ လႆႈတၢင်းၼိူဝ်ၵေႃႈဢမ်ႇလႆႈ လႆႈတၢင်းသၢႆႉၵေႃႈဢမ်ႇလႆႈ တၢင်းၶႂႃၵေႃႈဢမ်ႇလႆႈ မၼ်းလူဝ်ႇလႆႈယွမ်းဢႃႈ။ ၵေႃႈမႃးယွမ်း တၢင်းၵႂႃႇဝၼ်းၼႆႉ ၶဝ်ၸႂ်ႉမႃး ဢူၼ်လင်မႃးယဝ်ႉႁႃႉ။ မၼ်းယူႇၼႂ်းၵမ်ႈၽွင်ႈၶဝ် မၼ်းယူႇၼႂ်းၵူႈ ပၢပ်ႇမိူဝ်ႈဢႃႈ။ တီႈလႂ်ၵေႃႈၵေႃႈ ဢူဝ်ႈ မႃးလႄႈ မႂ်းမေႃဝႆႉႁဵတ်းၼႆဢႃႈၼႆႉ။ မႃးလႄႈ ဢၢႆႈ ၶႂ်ႈႁႆႈၼႃႇဝႃႈ ႁႃၵူၼ်းၵိၼ်ၼႃႇ။ ၼႆႉမၢင်တႄႉၼႆႉ ၽူင်းၵေႃႈၵွႆ တၢင်းၼၼ်ႉၵေႃႈ ၵေႃႈၶျေႃႉၵွၼ်ႇမႂ်း မႃးလႄႈ။ မႂ်းဢဝ်ၶဵဝ်ႈၶွၼ်းၼႆႉ ဢီႈၼႆႉ။ မႃးလႄႈ ပိူင်။ မႃးယုင်ႈၵႂႃႇထႅင်ႈၼႆႉ တွင်းဝႆႉ ယႃႇမႃးယုင်ႈၵႂႃႇထႅင်ႈ။ မိူဝ်းၼႃႈမႃးၸဵပ်းၼႆႉ မႃးလႄႈၵွၼ်ႇၼေႃႈ။ မႂ်းၽိတ်းပိူၼ်ႈၶႃႈ ယူႇလီလူး။ မႂ်းၵႂႃႇလႄႈမႃးၼႆႉႁႃႉ။ ၵွၼ်ႇလဵဝ်မႃးၵေႃႈ ၶႃႈၶႃႈ ၼႆႉၵေႃႈ ဢွင်ႇမိူင်း ပဵၼ်သင်ၽွင်ႈၼႆႉ။ ၶဵဝ်ႈၵမ်ႈၶွၼ်း။ ၵေႃႈၵမ်ႈၽိတ်းမႄႈယိင်းဢီႈသင်လႃႇၼႆႉ။ ဢလူဝ်း တႆးႁႂ်ႈၵေႃႈၸဵပ်း မႃးဝႃႈၼႆထႅင်ႈဢေႃႈ။ ဢလူဝ်း လႃႈလႃႈ။ ဢဝ်လႄႈ ဢဝ်ၽူင်းလႄႈ။ ၽူင်းၵေႃႈၵွႆ။ ဢူဝ်ႈ။ ဢိူဝ်ႈ မႃးပိုတ်ႇထႅင်ႈ ၵွႆထႅင်ႈဢေႃႈၼႆႉ။ မႃးၵႂႃႇ။ ယွၵ်ႇဢေႃႈ ယွၵ်ႇဢေႃႈမႂ်း။ ဢၼ်တီႈၼၼ်ႈၼႆႉ ၶႃႈတေမိူဝ်း ၸႂ်ႉၼႃႈႁဝ်းတီႈဝၢၼ်ႈ မီးဝူင်ႈၼိုင်ႈ မိူဝ်းၸွမ်းၼႆ။ ဢိူဝ်ႈ တူၺ်းၵႃႈ ပေႃးတၢင်းၵေႃႈ တေမိူဝ်းသူင်ႇၼႆ။ ဝႃႈၼႆ လီမေႃ ၵႂႃႇၽိတ်းပိူၼ်ႈတိင်ႇတိင်ႇ မိူဝ်ႈၼၼ်ႉၵေႃႈ ၵႂႃႇၸႂ်ႉမႂ်း မႂ်းၵေႃႈၽိတ်းပိူၼ်ႈႁႅင်း။ ၽိတ်းတီႈပိူၼ်ႈဢဝ်လွင်ႈဢဝ်ၸႂ်လႃႈ။ ပေႃးတၢင်းၵေႃႈ ၽိတ်းတီႈၵႂႃႇသူင်ႇၼႆ။ ဢူၺ်း ဢီႈၼႆႉ မၼ်းဢဝ်ၽူင်းၵေႃႈၵွႆမၼ်းၵႆႈၼႆႉ။ ဢူၺ်း ဢူၺ်း ၸႂ်ႈ တႆးၵေႃႉ ပီႈၼွင်ႉသၢင်ႈလႆႈ။ မႂ်း ပီႈၵေႃႉလီလီ မိူဝ်းၼႃႈမႃးၵေႃႈ ပေႃးၸႂ်ႉမႂ်းၵူၺ်းၼႃႇ။ ဢိူဝ်ႈ ၵႂႃႇ မိူဝ်း လၢမ်းၼမ်လႃႈ။ ႁႃး ဢီႈသင်ၼႆႉ။ ဢိူဝ်ႈ မႃးလႄႈ မႃးလႄႈ။ တွင်ႉၵေႃႈၸဵပ်း ၽူင်းၵေႃႈၵွႆ ၵွႆ မိူဝ်းလႄႈ ၵွႆလႄႈ။ ဢႅင်ႇ ပီႈဝူင်းလိူၼ် မီးၵူၼ်းတၵ်းၼွင်ႉၽိတ်းတီႈလဵဝ်ၼႃႇ ၼွင်ႉပွင်ႇၸႂ်ဝႃႈ။ ဢိူဝ်ႈ ပီႈၵေႃႈပွင်ႇၸႂ် ၸင်ႇပိူၼ်ႈထၢမ်ၽိတ်းၼွင်ႉတိၵ်းတိၵ်းၵၼ်ၼႃႇ လၢႆပွၵ်ႈၵေႃႈၼႃႇ သွင်ပွၵ်ႈၵေႃႈၼႃႇ ဢိူဝ်ႈၼႃႇ။ ဢိူဝ်ႈ ၼၼ်ႉပီႈဝူင်းလိူၼ် ၸၢင်ႈၵူၼ်းၼေႃႈ။ ၼၼ်ႉၼႃႇ ၵေႃႉမိူၼ်ၼွင်ႉ ပဵၼ်ၵေႃႉၼၼ်ႉၼႃႇ ပဵၼ်ၵေႃႉၼၼ်ႉၵမ်းလဵဝ်။ ႁိူၺ်း မႃးလႄႈႁွမ်။ မၼ်းမႂ်းၵႄႈၼႆႉ ၵေႃႈမီးသွင်ၵေႃႉပီႈၼွင်ႉႁႃႉ။ ဢိူဝ်ႈ ၵူၺ်းၵေႃႈဢမ်ႇပွင်ႇၸႂ် ၵေႃႈဝႃႈ ပိူၼ်ႈဝႃႈ မူႇၼုမ်ႇႁွမ် မူႇၼုမ်ႇႁွမ်ယဝ်ႉ ၵေႃႈၵူၺ်းဢမ်ႇႁူႉယဝ်ႉၼႆၵေႃႈ။ မၼ်းၼွင်ႉတႄႉၼေႃႈ ပဵၼ်ပီႈၼွင်ႉၵၼ်ယဝ်ႉ။ ၼွင်ႉဢမ်ႇလႆႈယိၼ်းမႄႈဝႃႈၼႃႇ ယၢင်ႇၼၢင်းတႄႉ မိူၼ်ၼွင်ႉ ဢူၺ်း ဢမ်ႇလမ်လပ်းပႆႇပွင်ႇၼႃႇ ဝႃႈမီးပီႈၼွင်ႉၼႃႇ။ မိူဝ်းထၢမ်ဢူႈသူတူၺ်းၼႄႇ။ ဢိူဝ်ႈ ပႆ ႁႃၵႂႃႇပၼ်။ မႃးလႃႈ မိူဝ်း။ ဢိူဝ်ႈ ၵႂႃႇ မိူဝ်းၵႂႃႇ မိူဝ်းလႆႈ ပေႃးၼၼ်ၵေႃႈ။ ယင်းၵေႃႈဢမ်ႇႁူႉ ပီႈဝူင်းလိူၼ် ႁူႉၸႃႉဝႆႉလႃႈ။ တွင်းၸႂ်ႈ။ ဢမ်ႇႁူႉ။ ၵဝ်ဝႃႈတႄႉ ပိူၼ်ႈၵေႃႈပဵၼ်ပေႃႈမႄႈလဵဝ်ၵၼ်ယူႇ။ ဢူၺ်း ယႃႇလၢတ်ႈလႄႈပေႃႈ။ ယႃႇ ယႃႇ ၵႃႈၼၼ်ႉ။